ၶႃႈ။ ႁဵတ်းၼႆဢေႃႈ။ ၵိုတ်းဝႃႈပဵၼ်ၸဝ်ႈသၢတ်ႈတႄႉၼေႃႈ။ ၸဝ်ႈတႃႇၼလူင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢေႃႈ လူဝ်ႇ ပေႃႈသၢင်ႇ သၢမ်ႁိူင်း ႁႂ်ႈပဵၼ်သၢင်ႇသူႇသူႇၶႃႈ ဝၼ်းၼႆႉ ၸဝ်ႈတႃႇၼ ၶၢမ်ႇသၢင်ႇ တီႈၵျွင်းၼႃးၵၢင်ၶႃႈ။ ၼႆႉၼေႃႈ တေဝႃႈပဵၼ် မၢင်သၢၼ်း ၼၢင်းသၢမ်မီး လႆႈၵၼ်တႄႉၶႃႈၼႃႇ။ ၼႄႈ ႁႂ်ႈလႆႈ ဢဝ်လႆႈလႆႈ ၼႄႈ လႆႈၸၢင်ႈလႆႈမေႃလႆႈ သႅင်တႆးပၢၼ်ယႂ်ႇၶႃႈၵွၼ်ႇၼႃႇ။ ၼႆႉ လႅတ်းတႄႉ ႁဵတ်းၼႆလူး ၼႆႉ လႅတ်းတႄႉ။